မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေမႃးသပ်းလႅင်းၼႄ လွၵ်းလၢႆးသၢင်ႈၾွၼ်ႉယူႇၼီႇၶူတ်ႉၶႃႈၼေႃႈ တီႈၼႂ်းၾူၼ်း Oppo Reno 2F ၼႆၶႃႈၼႃႈ။ Oppo Reno 2F ၶႃႈ ၼႆၶႃႈ။ Oppo Reno 2F ၼႆႉ ၼႂ်းမိူင်းထႆးတႄႉ ပိုတ်ႇၸွင်းတင်ႈတႄႇဝၼ်းထီႉ 9 တေႃႇထိုင်ဝၼ်းထီႉ 25 ၶႃႈၼေႃႈ။ ယဝ်ႉၵေႃႈ လႆႈႁပ်ႉၶိူင်ႈၶႃႈ ဝၼ်းထီႉ 26 ၶႃႈ။ ဢၼ်ၼႆႉၶႃႈ သင်ႇၸွင်းဝႆႉသေ ၶႃႈတိုၵ်ႉလႆႈႁပ်ႉၶိူင်ႈမႃးမိူဝ်ႈၼႆႉၶႃႈၼႃႈ။ တိုၵ်ႉလႆႈႁပ်ႉၶိူင်ႈမႃးမိူဝ်ႈၼႆႉ တႄႇဝႃႈ မိူဝ်ႈလဵဝ်တႄႉ ၶၢဝ်းယၢမ်းၵေႃႈ တဵမ်ၶိုၼ်းလိူဝ်လိူဝ်ၵႂႃႇ တေလႆႈဝႃႈပဵၼ်ဝၼ်းထီႉ 27 ယဝ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉမႃး ဢဝ်ၶဝ်ႈၵႂႃႇ သၢင်ႈၾွၼ်ႉယူႇၼီႇၶူတ်ႉၵၼ်ၶႃႈၼေႃႈ။ ဢၼ်ၵိုၵ်းတႄႉ ၵိုၵ်းမႃးယူႇၼင်ႇၵဝ်ႇၶႃႈ။ ၵူၺ်းၵႃႈ တူဝ်လိၵ်ႈမၼ်း ၵမ်ႈၽွင်ႈတေၸိူၵ်ႈၸႂ် ၵမ်ႈၽွင်ႈတေဢမ်ႇၸိူၵ်ႈၸႂ် ၸိူင်ႉၼႆ မၼ်းတေမီးၼၼ်ႉၶႃႈၼႃႈၼေႃႈ။ မိူဝ်ႈဝၼ်းၼၼ်ႉၵေႃႈ မီးၽႂ်ၼႆႉၶႃႈ ဢၢၼ်ႇၺႃးမႅၼ်ႈၽူတ်ႉတီႈလႂ်ၵေႃႈဢမ်ႇႁူႉ ဝႃႈ ၼႂ်းၸုမ်းၼၼ်ႉၵေႃႈ လႄႈၵေႃႈဢမ်ႇႁူႉၼႃႈ ဝႃႈ Oppo ၼႆႉ ႁဵတ်းႁိုဝ်သၢင်ႈၾွၼ်ႉၼႆႉ သၢင်ႈၾွၼ်ႉဢမ်ႇလႆႈၼႆၶႃႈဝႃႈၼႃႈ။ မၼ်းမီးယူႇတီႈ ပေႃးဢမ်ႇလၢႆႈပၼ်တီႈၽူႈမီးၽၢၵ်ႇ မၼ်းပဵၼ်မၢၼ်ႈၼႆၼႆႉ မၼ်းတေဢမ်ႇပၼ်သၢင်ႈၶႃႈ။ ဢေႃႈၶႃႈ ၵမ်းၼႆႉမႃးၶဝ်ႈၵႂႃႇၶႃႈၼႃႈ။ ႁဝ်းၶႃႈတေသၢင်ႈတင်းၸဵတ်းၾွၼ်ႉၼႆႉၵေႃႈၶႃႈ ၶဝ်ႈၵႂႃႇလူတ်ႇဢဝ်ၼႂ်း ပလေးသတူဝ်း ၶႃႈၼႃႈ။ သင်ဝႃႈပီႈၼွင်ႉၶဝ်ပႆႇမီးၵေႃႈ ၼႆႉၶႃႈ ၸဵတ်းၾွၼ်ႉတူဝ်ၼႆႉၶႃႈ ၼႆႉၶႃႈ။ ၵွပ်ႈပိူဝ်ႈဝႃႈ ၼင်ႇႁိုဝ်တေဢမ်ႇသဵင်ႈၶၢဝ်းယၢမ်းၼၼ်ႉၶႃႈၼႃႈၼေႃႈ ၶႃႈၵေႃႈလႆႈလူတ်ႇၸဵတ်းၾွၼ်ႉမႃးဝႆႉၵွၼ်ႇၶႃႈၼႃႈ။ ပေႃးဝႃႈ လူတ်ႇၶီးပွတ်ႉမၼ်းၵေႃႈ ၶီးပွတ်ႉတႄႉ ၵမ်ႉၸႂ်ပီႈၼွင်ႉၶဝ်ၶႂ်ႈၸႂ်ႉၼၼ်ႉၼႃႈၼေႃႈ။ ၶႃႈတေၸႂ်ႉဝႆႉ ၶေႇၶီးပွတ်ႉၶႃႈၼႃႈ။ ၶေႇၶီးပွတ်ႉမျၢၼ်ႇမႃႇၼႆႉၵေႃႈ မၼ်းၵေႃႈတေလႆႈလၢႆလၢႆဢၼ်ၶႃႈၼႃႈ။ ဢၼ်ၼၼ်ႉတႄႉ လွၵ်းလၢႆးသၢင်ႈၶီးပွတ်ႉၼႆႉၶႃႈ တေဢမ်ႇသပ်းလႅင်းၼႄၶႃႈ။ ပေႃးဝႃႈမၼ်းၵေႃႈမိူၼ်ၵၼ်ၵူႈၶိူင်ႈၶိူင်ႈ တင်ႈတႄႇၸဵမ်မိူဝ်ႈၵွၼ်ႇၵွၼ်ႇပုၼ်ႉမႃးၶႃႈၼႃႈၼေႃႈ။ ဢၼ်ၶႃႈတေမႃးသပ်းလႅင်းၼႆႉတႄႉ တေသပ်းလႅင်းၼႄလၢႆးသၢင်ႈၾွၼ်ႉၶႃႈၼႃႈ Oppo Reno 2F ၼႆႉၶႃႈၼႃႈ။ ဢၼ်တိုၵ်ႉမီးၶၢႆၼႂ်းမိူင်းထႆးဝၼ်းမိူဝ်ႈၼႆႉၵမ်းလဵဝ်ၶႃႈ။ ဢေႃႈၶႃႈ ၵမ်းၼႆႉမႃးၶဝ်ႈၵႂႃႇၼႂ်းၸႅတ်ႉၾွၼ်ႉၼႆႉၶႃႈၼေႃႈ။ ၼႆႉၶႃႈ ဢဝ်တဵၵ်းၶဝ်ႈၵႂႃႇတီႈၼႂ်းၸႅတ်ႉၾွၼ်ႉၼႆႉၵမ်းၼိုင်ႈၼႆၶႃႈၼႃႈ။ ၼႆႉၶႃႈၼႃႈ လိူၵ်ႈပၼ်တီႈ တဵၵ်းပၼ်တီႈသၢမ်ၶိတ်ႇၼႆႉ မႃးလိူၵ်ႈဢၼ်တီႈဝႃႈ သျႅၼ်းၼိဝ်း ၼႆၵေႃႈလႆႈၶႃႈ။ ၼႆႉၶႃႈၼႃႈ သင်ဝႃႈလိူၵ်ႈဝႃႈ သျႅၼ်းၼိဝ်း ၼႆၼႆႉၶႃႈ။ ဢေႃႈၶႃႈ ၵမ်းၼႆႉၵေႃႈ ဢဝ်မႃးလိူၵ်ႈပၼ်ပၢင်လူင် ၾွၼ်ႉပၢင်လူင် ၼႆၵေႃႈ ပၢင်လူင်ၼၼ်ႉ တေယူႇတီႈဢၼ်တၢင်းတႂ်ႈပိူၼ်ႈၼႆႉၶႃႈၼႃႈ။ ဢၼ်ၸိူဝ်းၼႆႉပဵၼ်ၾွၼ်ႉလိၵ်ႈတႆးယူႇၼီႇၶူတ်ႉလၢႆၶႃႈၼႃႈ။ ၵမ်ႉၸႂ်ၵျိူၵ်ႈၼၼ်ႉၶႃႈၼႃႈၼေႃႈ။ သင်ဝႃႈပီႈၼွင်ႉၶဝ်ၵျိူၵ်ႈၾွၼ်ႉဢၼ်လႂ်ၼႆၵေႃႈ သၢင်ႈဢဝ်ဢၼ်ၼၼ်ႉလႆႈၶႃႈ။ ၼႆၶႃႈ တေမႃးသပ်း ႁဝ်းမႃးၸၢမ်းလူၺ်ႈၾွၼ်ႉပၢင်လူင်ၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ တဵၵ်းပိတ်းဝႆႉၶူဝ်းသၼႃး တဵၵ်းပိတ်းဝႆႉၸွင်ႇၶဝ်ၶႃႈ။ ဢေႃႈၶႃႈ ၼႆႁဝ်းတွင်ႈလူတ်ႇၾွၼ်ႉမႃးၵွၼ်ႇၼေႃႈ။ တၢဝ်းလူတ်ႇၵွၼ်ႇၶႃႈ။ ၶႃႈ ၼႆႉပေႃးလူတ်ႇၾွၼ်ႉၵေႃႈ ၵမ်းၼႆႉႁဝ်းမႃးတေတင်ႈၶႃႈၶႃႈၼႃႈ၊ တင်ႈၶႃႈၶျႅတ်ႉၼႆႉၶႃႈၼႃႈ။ ၼႆၶႃႈ မၼ်းတေ ပေႃးတဵၵ်းၶျႅတ်ႉၼႆႉ မၼ်းတေထၢမ်မႃးဝႃႈ ႁဝ်းတေသႂ်ႇ သမ်ႇသုင်းၼႆႉ ၶိူင်ႈႁူဝ်ႇဝူၺ်းၼႆႉ ၶိူင်ႈဢွပ်ႉပူဝ်ႇ ယၢင်ႇၸိူဝ်းၼႆႉၶႃႈၼႃႈၼေႃႈ။ ႁဝ်းၵေႃႈယွၼ်ႉပိူဝ်ႈၶိူင်ႈဢၼ်ၼႆႉ ပဵၼ်ၶိူင်ႈဢွပ်ႉပူဝ်ႇလႄႈ ႁဝ်းၵေႃႈတဵၵ်းပၼ်တီႈ ဢွပ်ႉပူဝ်ႇ ဢၼ်ၼႆႉၶႃႈၼႃႈ၊ ဢွပ်ႉပူဝ်ႇ NL တီႈမီးၼႆႉၶႃႈၼႃႈ။ ဢေႃႈၶႃႈ ၼႆၶႃႈ မၼ်းတေထၢမ်မႃးထႅင်ႈဝႃႈ Do you want to install ပၢင်လူင်ၼႆ ပၢင်လူင် ဢေႃႈ ႁဝ်းတေသၢင်ႈၾွၼ်ႉဢၼ်ၼႆႉယူႇႁႃႉၼႆဝႃႈ။ ဢွပ်ႉပူဝ်ႇၼႆႉ ဢွပ်ႉပူဝ်ႇလုၼ်ႈၵဝ်ႇ ဢွပ်ႉပူဝ်ႇလုၼ်ႈမႂ်ႇၼႆၶႃႈၼေႃႈ။ ႁဝ်းၵေႃႈ ဢၼ်ၼႆႉ တိုၵ်ႉဢၼ်ပဵၼ်ဢၼ်မႂ်ႇလႄႈ ႁဝ်းၵေႃႈတေတဵၵ်းၵႂႃႇတီႈ ၼိဝ်းဢွပ်ႉပူဝ်ႇ ၼႆၶႃႈၼႃႈ။ ၼႆၶႃႈ ပေႃးတဵၵ်းၵႂႃႇတီႈၼႆႈၵေႃႈ မၼ်းၵေႃႈတေဝႃႈ တဵၵ်းထႅင်ႈတီႈ ဢူဝ်ႇၶေႇ ၼႆၶႃႈ။ ၼႆၶႃႈ မၼ်းတေမႃးႁႂ်ႈႁဝ်းသၢင်ႈၾွၼ်ႉၼႆၶႃႈၼႃႈ။ ပၢင်လူင် တဵၵ်းတီႈ ဢိၼ်ႇသတေႃး ၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းသၢင်ႈၾွၼ်ႉယဝ်ႉၶႃႈ ၼႆၶႃႈ။ ဢေႃႈ တီႈၼႆႈၼႆႉ မၼ်းလၢတ်ႈၼႄဝႃႈ လီႇၵျႅၼ်ႇၼႆႉၼႆႉ ႁႂ်ႈလိူၵ်ႈပဵၼ်မၢၼ်ႈၼႆၶႃႈဝႃႈၼႃႇ။ ပေႃးပဵၼ်တၢင်းၽႃႇသႃႇထႆးၼႆႉ တေဝႃႈ ၽူႈမီးၽၢၵ်ႇၼႆၶႃႈယဝ်ႉ။ ပေႃးဢၼ်ၼႆႉ ပေႃးႁဝ်းဝႃႈ ပႆႇလိူၵ်ႈပၼ်ပဵၼ်မၢၼ်ႈၼႆၼႆႉ သပွတ်ႉတႆး ၶျႄႇရႅၵ်ႉတိူဝ်ႇၼႆႉ မၼ်းတေပႆႇဢွၵ်ႇမႃးၶႃႈၼႃႇ။ ၼႆႉ ႁဝ်းတဵၵ်းၶဝ်ႈၵႂႃႇတူၺ်းတီႈ ၶျဵၼ်း လီႇၵျႅၼ်ႇ ၼႆႉၶႃႈၼႃႇ။ ၼႆႉၶႃႈ ဢၼ်ၼႆႉ မၼ်းတေဝႃႈ ႁႂ်ႈလိူၵ်ႈပၼ်မၢၼ်ႈ ပေႃးဝႃႈ ပေႃးႁဝ်းဢမ်ႇလိူၵ်ႈပၼ်ၼႆ မၼ်းတေဢမ်ႇဢွၵ်ႇမႃးၶႃႈ။ ဢေႃႈ ၼႆႉၶႃႈၼႃႇ ဢၼ်ၼႆႉႁဝ်းဢမ်ႇလိူၵ်ႈၶႃႈ။ ဢၼ်ၼႆႉၵမ်းႁဝ်းၵေႃႈၸၢမ်းၵမ်းၶႃႈ ၵေႃႈမႃးသပ်းလႅင်းၼႄ။ သၢင်ႈၽွၼ်ႉလႄႈ သၢင်ႈယဝ်ႉၵႂႃႇၶႃႈ။ ၵူၺ်းၵႃႈ ၽွၼ်ႉၼၼ်ႉ ဢမ်ႇပႆႇၶဝ်ႈမႃးၶႃႈ။ ၼႃႇၶႃႈၼႃႇ တိုၵ်ႉမီးၽွၼ်ႉဢၼ်ၵိုၵ်းမႃးၼႂ်းၶိူင်ႈယူႇၶႃႈၼေႃႈ။ ၼႃႇၶႃႈ ၽွၼ်ႉဢၼ်ၵိုၵ်းမႃးၼႂ်းၶိူင်ႈမၼ်းၼၼ်ႉ တေပဵၼ်ၸိူင်ႉၼႆၶႃႈဢေႃႈ။ ၼႃႇၶႃႈ တူဝ်လိၵ်ႈမၼ်းတေပဵၼ်ၸိူင်ႉၼႆၶႃႈ။ မိူဝ်ႈၵႆႈၼႆႉ ႁဝ်းသၢင်ႈဝႆႉၽွၼ်ႉပၢင်လူင်ၶႃႈၼႃႇ။ ဢေႃႈ ၵမ်းၼႆႉ ႁဝ်းမႃးတေမႃးတင်ႈၶႃႈတူၺ်းၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၶဝ်ႈမႃးတီႈတင်ႈၶႃႈၼႆႉၶႃႈၼႃႇ။ ဢေႃႈ မႆႈၸႂ်တီႈၼႆႈၶႃႈ။ ဢေႃႈ ၼႆႉၶႃႈၼႃႇ။ ၼႆႉၶႃႈ သပွတ်ႉတႆး မိူဝ်ႈၵႆႈမၼ်းပႆႇမီးမႃးၶႃႈၼႃႇ။ ၼႆႉမၼ်းတေမီးဝႃႈ ၽွၼ်ႉသၢႆႉၼႆႉၵူၺ်းၶႃႈ။ ၼႆႉၵေႃႈ ပႆႇၸႂ်ႈၶႃႈ။ လႄႈၵေႃႈ တိတ်ႉသပလေးသၢႆႉၼႆႉၶႃႈၼႃႇ။ ၼႆႉၶႃႈ ၼႆႉၶႃႈ တႃႇတေပိုတ်ႇပၼ်ၽွၼ်ႉပၢင်လူင်ၼႆႉ မၼ်းပႆႇမီးမႃးၶႃႈၼႃႇ။ မိူဝ်ႈၵႆႈၼၼ်ႉ မၼ်းလၢတ်ႈဝႃႈ ႁႂ်ႈလိူၵ်ႈပၼ်တီႈ ၸႅၼ်ႇၼႄႇ ဢၼ်ဢီႈသင်ၼၼ်ႉၶႃႈၼႃႇ ၽူႈမီးၽၢၵ်ႇၼၼ်ႉၶႃႈၼႃႇ ႁႂ်ႈလိူၵ်ႈပၼ်မၢၼ်ႈၼႆၶႃႈၼေႃႈ။ သင်ဝႃႈ ပေႃးႁဝ်းပႆႇလိူၵ်ႈပၼ်မၢၼ်ႈၼၼ်ႉ သပွတ်ႉတႆး တီႈၸႂ်ႉတူဝ်ၼႆႉ မၼ်းတေပႆႇဢွၵ်ႇမႃးၶႃႈၼႃႇ။ ၵမ်းၼႆႉ ႁဝ်းၶဝ်ႈၵႂႃႇ လိူၵ်ႈပၼ်ၶႃႈၼႃႇ ၼႂ်းတီႈဝႃႈ လႅင်းၵုၼ်း ဢၼ် ရီႇၵျႅၼ်ႇ ၼႆႉၶႃႈၼႃႇ ရီႇၵျႅၼ်ႇ ၼႆႉၶႃႈၼႃႇ ၼႆႉၶႃႈ။ တီႈဝႃႈ ရီႇၵျႅၼ်ႇ ၼႆႉ မၼ်းတိုၵ်ႉပဵၼ်ထႆးလႅၼ်းၼႃႇ မၼ်းပႆႇလႆႈၶႃႈဝႃႈ။ မိူဝ်ႈၵႆႈၼႆႉ မၼ်းလၢတ်ႈဝႆႉၼႂ်းလၢႆးသၢင်ႈၽွၼ်ႉၼၼ်ႉဝႃႈ ႁႂ်ႈလိူၵ်ႈပဵၼ်မျၢၼ်ႇမႃႇၼႆႉၶႃႈၼႃႇ ၼႆႉၶႃႈ။ သင်ဝႃႈ ပေႃးႁဝ်းလိူၵ်ႈပဵၼ်မျၢၼ်ႇမႃႇၼႆၵေႃႈ လႆႈၶႃႈ။ ဢၼ်ၼၼ်ႉလႄႈ ႁဝ်းတေသၢင်ႈတင်းယူႇၼီႇၶူတ်ႉ တေသၢင်ႈတင်းၸေႃႇၵျီႇၼႆႉ ၸိူင်ႉၼႆၶႃႈ။ ဢၼ်ၼၼ်ႉတႄႉ ဢမ်ႇတွင်ႈလူဝ်ႇလိူၵ်ႈၶႃႈ ပေႃးႁဝ်းတေသၢင်ႈယူႇၼီႇၶူတ်ႉၵူၺ်းၶႃႈၼႃႇၼေႃႈ။ ၼႆႉၶႃႈ ဢၼ်ၼႆႉ တီႈရီႇၵျႅၼ်ႇၼႆႉ မၼ်းလမ်ႇလွင်ႈၼႃႇ ပေႃးပႆႇလိူၵ်ႈပဵၼ်မၢၼ်ႈၼႆ မၼ်းတေ မျၢၼ်ႇမႃႇၼႆ မၼ်းတေပႆႇမီးၶႃႈၼႃႇ။ ၵမ်းၼႆႉ ႁဝ်းၶိုၼ်းၶဝ်ႈၵႂႃႇတူၺ်းတီႈၼႆႈၶႃႈ Display and Brightness ၼႆႉၼႃႇ ၼႆႉၶႃႈ သပွတ်ႉတႆး ၶျႅၼ်ႇၼႄႇတိူဝ်ႇ ၼႆႉၼႃႇ ဢွၵ်ႇမႃးၶႃႈၼႃႇ။ ထႅဝ်ၼႆႉ ဢွၵ်ႇမႃးၶႃႈ မိူဝ်ႈၵႆႈပႆႇႁၼ်မီးၶႃႈၼႃႇ။ ပေႃးဢွၵ်ႇမႃးၸိူင်ႉၼႆၵေႃႈ ႁဝ်းၵေႃႈလိူၼ်ႈၵႂႃႇတၢင်းၶႂႃ ႁႂ်ႈမၼ်းပဵၼ်သီၶဵဝ်ၸိူင်ႉၼႆၶႃႈ။ ၼႆႉ ပေႃးဝႃႈႁဝ်းလိူၼ်ႈပိုတ်ႇမၼ်းၸိူင်ႉၼႆၵေႃႈ တူဝ်လိၵ်ႈၵေႃႈပိူင်ႈမႃးၶႃႈၼႃႇ။ ၼႆႉၶႃႈ မၼ်းလႆႈၼႆ ၵမ်းၼႆႉ ၶဝ်ႈၵႂႃႇတူၺ်းၶိုၼ်းၼႂ်းၾဵတ်ႉပုၵ်ႉၶဝ်ၶႃႈၼေႃႈ။ ၸွင်ႇၽွၼ်းမၼ်းလႅၵ်ႈလၢႆႈမႃးယဝ်ႉၼႆၶႃႈၼႃႇ။ ပေႃးလႅၵ်ႈလၢႆႈမႃးယဝ်ႉၼႆၵေႃႈ တေလႆႈဝႃႈလႆႈယဝ်ႉၶႃႈ။ တိတ်း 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 ၶဝ်ႈမႃးယဝ်ႉ ၶဝ်ႈမႃးယဝ်ႉ ၼႅတ်ႉထိုင်ဢိတ်းၼိုင်ႈၶႃႈ။ ၼႆႉၶႃႈၼႃႇ ၶႃႈတူၺ်းတူဝ်လိၵ်ႈမၼ်းတႄႉၼႆႉၶႃႈ။ ၼႆႉၶႃႈ ဢၼ်ၼႆႉပဵၼ်ၽွၼ်ႉပၢင်လူင်ဢေႃႈၶႃႈၼႃႇ။ ၼႆႉၶႃႈ မိူဝ်ႈၵႆႈၼႆႉ တူဝ်လိၵ်ႈဢၼ်ၵိုၵ်းၶိူင်ႈမႃးတႄႉ မိူၼ်ၸိူင်ႉၼႆၶႃႈၼႃႇ။ ဢေႃႈ ၼႆႉၶႃႈ လၢႆးသၢင်ႈၽွၼ်ႉတႄႉ သၢင်ႈယဝ်ႉၵႂႃႇၸိူင်ႉၼႆၵူၺ်းၶႃႈၼႃႇၼေႃႈ။ ဢေႃႈ ဢၼ်မၼ်းလမ်ႇလွင်ႈတႄႉ မၼ်းယူႇတီႈဝႃႈ တီႈၽူႈမီးၽၢၵ်ႇၼၼ်ႉၶႃႈၼႃႇ။ ပေႃးဝႃႈပႆႇလိူၵ်ႈပၼ်မႃးၼၼ်ႉ သပွတ်ႉတႆး သလၢႆႉတိူဝ်ႇၼၼ်ႉ မၼ်းတေပႆႇဢွၵ်ႇၶႃႈ။ ဢေႃႈ သင်ဝႃႈၽွၼ်ႉမၼ်းၶဝ်ႈမႃးယဝ်ႉလဵပ်ႈလွႆးၼႆၵေႃႈ သင်ဝႃႈလူဝ်ႇတႅမ်ႈၼႆၵေႃႈ လူဝ်ႇသၢင်ႈၶီးပွတ်ႉၵႂႃႇၵူၺ်းၶႃႈၼေႃႈ။ ဢဝ်လွင်ႈလၢႆးသၢင်ႈၶီးပွတ်ႉၼႆႉၶႃႈ တေဢမ်ႇသပ်းလႅင်းၼႄၶႃႈ။ ယွၼ်ႉပိူဝ်ႈဝႃႈ မၼ်းၵေႃႈမိူၼ်ၵၼ် ၵူႈၶိူင်ႈၵူႈၶိူင်ႈၼႆႉ ၶႃႈတေၵိုတ်းလိုဝ်ႈၶလိပ်ႉဝႆႉတီႈၼႆႈသေ ႁႂ်ႈပီႈၼွင်ႉၶဝ် မေႃၸႂ်ႉတိုဝ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။